你好，我叫丽丽，你呢？ 你好，我叫丽丽，你呢？ မႂ်ႇသုင်ၶႃႈ ၶႃႈၸိုဝ်ႈႁွင်ႉလီႇလီႇ သူၶႃႈလူး ၼႆၶႃႈၼေႃႈ။ 你好 မႂ်ႇသုင်ၶႃႈ 我叫丽丽 ၼႆၵေႃႈ ၶႃႈၸိုဝ်ႈႁွင်ႉလီႇလီႇ။ 叫 ၼႆ ပွင်ႇဝႃႈ ႁွင်ႉၶႃႈၼေႃႈ။ 你呢 ၼႆၵေႃႈ မႂ်းလူး ၼႆၶႃႈၼေႃႈ။ 老师叫你 ၼႆၵေႃႈ ၶူးသွၼ်ႁွင်ႉမႂ်း ၼႆၸိုင်ၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းထႅင်ႈၶႃႈၼေႃႈ။ 我叫明明，我叫明明，很高兴认识你。 我叫明明，很高兴认识你。 ၶႃႈၸိုဝ်ႈႁွင်ႉမိင်မိင် ယိၼ်းၸူမ်းလႆႈႁူႉၸၵ်းၵၼ်ၶႃႈ ၼႆၶႃႈၼေႃႈ။ 我叫明明 ၼႆၵေႃႈ ၶႃႈၸိုဝ်ႈႁွင်ႉမိင်မိင် မိင်မိင်ၼႆႉ ပဵၼ်ၸိုဝ်ႈၵူၼ်းၶႃႈၼေႃႈ။ 很高兴认识你，很高兴认识你， ယိၼ်းၸူမ်းလႆႈႁူႉၸၵ်းၵၼ်ၶႃႈ ၼႆၶႃႈၼေႃႈ။ 很高兴 ၼႆ ပွင်ႇဝႃႈ ယိၼ်းၸူမ်းတႄႉတႄႉ ၸူမ်းတႄႉတႄႉ ၸိုင်ၶႃႈၼေႃႈ။ 高兴 ပွင်ႇဝႃႈ ၸူမ်းၶႃႈၼေႃႈ။ 认识 ၼႆ ပွင်ႇဝႃႈ ႁူႉၸၵ်းၶႃႈၼေႃႈ။ 认识你 ၼႆၵေႃႈ ႁူႉၸၵ်းမႂ်း၊ 认识老师 ၼႆၵေႃႈ ႁူႉၸၵ်းၶူးသွၼ် ၸိုင်ၶႃႈၼေႃႈ။ ဢေႃႈၶႃႈ ႁဝ်းမႃးတူၺ်းတီႈၼႆႈထႅင်ႈၶႃႈၼေႃႈ။ 很高兴认识你，你是哪里人？ 很高兴认识你，你是哪里人？ ယိၼ်းၸူမ်းလႆႈႁူႉၸၵ်းသူၶႃႈ သူပဵၼ်ၵူၼ်းတီႈလႂ်ၶႃႈ ၼႆၶႃႈၼေႃႈ။ 很高兴 ယိၼ်းၸူမ်းတႄႉတႄႉ၊ 认识 ၼႆၵေႃႈ 认识 ၼႆ ႁူႉၸၵ်းၶႃႈၼေႃႈ။ 你 ၼႆၵေႃႈ မႂ်း၊ 你是 မႂ်းပဵၼ်၊ 哪里人 ၼႆၵေႃႈ ၵူၼ်းတီႈလႂ်ၶႃႈၼေႃႈ။ 哪里 ၼႆ တီႈလႂ်၊ 人 ၼႆ ၵူၼ်း၊ 哪里人 ၼႆၵေႃႈ ၵူၼ်းတီႈလႂ်ၶႃႈၼေႃႈ။ ယိၼ်းၸူမ်းလႆႈႁူႉၸၵ်းသူၶႃႈ သူပဵၼ်ၵူၼ်းတီႈလႂ်ၶႃႈ ၼႆၸိုင်ၶႃႈၼေႃႈ။ 我是中国人，我是中国人， ၵဝ်ပဵၼ်ၵူၼ်းမိူင်းၶႄႇၶႃႈၼေႃႈ။ 我 ၵဝ် 是 ပဵၼ် 我是 ၵဝ်ပဵၼ် 中国人 ၼႆၵေႃႈ ၵူၼ်းမိူင်းၶႄႇၶႃႈၼေႃႈ။ 中国 ၼႆ မိူင်းၶႄႇ 人 ၼႆ ၵူၼ်း 中国人 ၼႆၵေႃႈ ၵူၼ်းမိူင်းၶႄႇၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ႁဝ်းပဵၼ်ၵူၼ်းမိူင်းမၢၼ်ႈၼႆၵေႃႈ 缅甸人 ၼႆၶႃႈၼေႃႈ။ 我是缅甸人 ၼႆၵေႃႈ ၵဝ်ပဵၼ်ၵူၼ်းမိူင်းမၢၼ်ႈၼႆၶႃႈၼေႃႈ။ 他是缅甸人 ၼႆၵေႃႈ မၼ်းၸၢႆးပဵၼ်ၵူၼ်းမိူင်းမၢၼ်ႈၼႆၶႃႈၼေႃႈ။ မိူင်းထႆးၼႆၵေႃႈ 泰国 ၶႃႈၼေႃႈ။ 泰国人 ၼႆၵေႃႈ ၵူၼ်းမိူင်းထႆး၊ 泰国 ၼႆၵေႃႈ မိူင်းထႆးၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ႁဵၼ်းၵႂႃႇၸွမ်းၵၼ်လႆႈၶႃႈၼေႃႈ။ မႂ်ႇသုင်ၶႃႈ။ သင်ဝႃႈလႆႈၸႂ်ၼႆၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး လႄႈထၢမ် သင်ဝႃႈၶႂ်ႈႁဵၼ်း လၢႆးလူၽိၼ်းယိၼ်းသင်သင် တေၵႂႃႇၸိူဝ်းၼႆႉၼႆၵေႃႈ ပိုၼ်ႉၶၢမ်ႇမၼ်းၼၼ်ႉၶႃႈၼႃႇၼေႃႈ။ သင်ဝႃႈၶႂ်ႈႁဵၼ်းၼႆၵေႃႈ တၵ်ႉထၢမ်မႃးတီႈၼႂ်း ၶျႅတ်ႉပွၵ်ႉ မႅတ်ႉသဵၼ်ႇၵျႃႇ လႆႈၶႃႈၼေႃႈ။ မႂ်ႇသုင်ၶႃႈ။